สวัสดีครับ สวัสดีผู้ติดตามและผู้ให้กำลังใจทุกท่านนะครับ เข้ามาติดตามกันเยอะๆ เลยนะ เข้ามาติดตามกันเยอะๆ เลย สวัสดีปีใหม่ไทยใหญ่ คลิปวิดีโอนี้ผมจะพูดภาษาไทยใหญ่นะครับ คลิปวิดีโอนี้ผมจะพูดภาษาไทยใหญ่ วิดีโอนี้พูดเกี่ยวกับงานปีใหม่ไต မႂ်ႇသုင်ၶႃႈ မႂ်ႇသုင်ပီမႂ်ႇတႆး မႂ်ႇသုင်ပီမႂ်ႇတႆးႁဝ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၼႂ်းမိူင်းတႆးႁဝ်းၵေႃႈလီ ၵူၼ်းတႆးႁႅင်းၵၢၼ်ယၢၼ်မိူင်းၵေႃႈလီ ၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ၵဝ်ၶႃႈတေမႃးလၢတ်ႈလႄႈ လွင်ႈပီမႂ်ႇတႆးၼႆၶႃႈၼႃႇ။ ၵူၼ်းၶဝ်လႄႇပီမႂ်ႇတႆး ၼႂ်းဝၢၼ်ႈႁဝ်းမိူင်းႁဝ်းယူႇၼၼ်ႉ မီးပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ဝႆႉ မီးၶေႃႈလီၶေႃႈၸႃႉယၢင်ႇလၢႆလၢႆၼႆ ႁဝ်းတေမႃးထတ်းသၢင် ဢၢၼ်ႇၶၢဝ်ႇၶၢဝ်ႇၵႂႃႇၸွမ်းၵၼ်ၶႃႈၼေႃႈ။ လၢတ်ႈၶၢဝ်ႇၶၢဝ်ႇၵႂႃႇၸွမ်းၵၼ်ၶႃႈၼႄႇ။ သင်ဝႃႈၽႂ်လႆႈႁၼ်ၶလိပ်ႉဝီႇတီႇဢူဝ်ႇၼႆႉ တီႈၶႃႈလူင်းယူႇထုပ်ႉတွၼ်ႈၼႆႉၵေႃႈ ႁႂ်ႈၽၢၵ်ႇတိတ်းတၢမ်းဝႆႉၶႃႈၼႃႇ။ ၽၢၵ်ႇတိတ်းတၢမ်းဝႆႉၵူႈၵေႃႉၶႃႈ။ ၶႃႈတေပၼ်ႁႅင်းၸႂ်သူ ပၼ်ႁႅင်းၸႂ်ၵၼ် သဵင်ႈၵၼ်လႄႈၵၼ်ၶႃႈၼေႃႈ။ ၸိူင်ႉၵေႃႈလီၶႃႈ ႁဝ်းမႃးလီ ႁဝ်းမႃးႁူပ်ႉမႃးထူပ်းၵၼ် မႃးလၢတ်ႈတေႃႇၵၼ်ၼႆၵေႃႈ ပဵၼ်ဢၼ်လီၸူမ်းသိူဝ်း ႁပ်ႉတွၼ်ႈႁူမ်ၸူမ်းၵၼ် ၼင်ႇႁိုဝ် ၽိင်ႈငႄႈလိၵ်ႈလၢႆး ၽိင်ႈငႄႈၽႃႇသႃႇၵႂၢမ်းလၢတ်ႈႁဝ်း တေဢမ်ႇႁူင်ႈဢမ်ႇႁၢႆ တေဢမ်ႇႁူင်ႈဢမ်ႇႁၢႆ ၵႂႃႇႁွတ်ႈတီႈလႂ်ပႆတီႈလႂ် ဝၢၼ်ႈလႂ်မိူင်းလႂ် သိုပ်ႇသူႈလုၵ်ႈပၢၼ်လၢၼ်သူၼၼ်ႉ သွၼ်ပၼ်ၵႂၢမ်းတႆး လိၵ်ႈတႆး ၽိုၵ်းသႂ်ႇပၼ်ၶူဝ်းတႆးၼႃႇ သႂ်ႇပၼ်ၶူဝ်းတႆး မႄႈဝႃႈတေပဵၼ်ယူႇႁိူၼ်းၵေႃႈလီ ၵႂႃႇလႄႇပွႆးလႄႇႁၢင်ႈၵေႃႈလီ သႂ်ႇၶူဝ်းတႆးလႄႈၼေႃႈ။ ဝၼ်းၼၼ်ႉ ၵႂႃႇလႄႇပွႆးပဵၼ်မူႇတႆးၵေႃႈလီ ၵႂႃႇလႄႇပွႆးသၢင်လွင်းၸိူဝ်းၼႆႉ ၵႂႃႇလႄႇပွႆးငၢၼ်းၵထိၼ် ပွႆးႁၢင်ႈသဵင်ၸိူဝ်းၼႆႉ ပိူၼ်ႈပဵၼ်ပွႆးတႆးႁဝ်းၶႃႈၼႃႇ ႁႂ်ႈသႂ်ႇပၼ်ၶူဝ်းတႆးလႄႈ ႁႂ်ႈမၼ်းႁၢင်ႈလီႁၢင်ႈငၢမ်းဝႆႉၶႃႈၼေႃႈ။ ထိုင်မႄႈဝႃႈ ႁဝ်းၵႂႃႇႁွတ်ႈတီႈလႂ် ၸဵင်ႇလႂ် ဝၢၼ်ႈလႂ် ၸွၵ်းလႂ်ၼႆၵေႃႈ ႁႂ်ႈသႂ်ႇၶူဝ်းတႆးပၼ်ၼႃႇ သႂ်ႇၶူဝ်းတႆးပၼ် ပေႃးတေလႆႈႁၢင်ႈလီ ၽိင်ႈငႄႈၽိင်ႈထုင်းႁဝ်း တေဢမ်ႇလႆႈဝူင်ႈ ဢမ်ႇလႆႈႁူင်ႈလႆႈႁၢႆ ႁႂ်ႈမၼ်းသိုပ်ႇလၢမ်းတၢမ်ၵႂႃႇ ၸူဝ်ႈလုၵ်ႈပၢၼ်လၢၼ် ၼႂ်းပီမႂ်ႇတႆးပီၼႆႉၵေႃႈ ဢၢတ်ႇၸႃႇ ၵမ်ႈၽွင်ႈဢၢတ်ႇတေႁဵတ်းယဝ်ႉယဝ်ႉ ၵမ်ႈၽွင်ႈဢၢတ်ႇတေႁဵတ်းၼႆၶႃႈၼေႃႈ ၼႃႇ။ ဝၢင်းပွၵ်ႈဝၢင်းယွမ်ႇ ဝၢင်းတီႈဝၢင်းတၢင်းၵေႃႈ ပိူၼ်ႈဢၢတ်ႇတေ ဢမ်ႇပေႃးၶႂ်ႈပၼ်ႁဵတ်း ၸိူင်ႉၼႆလႄႈသင်ၼႆ မၼ်းၶိုၼ်ႈယူႇၵပ်း ၵူၼ်းၼႂ်းၵုမ်ႇၼၼ်ႉၵုမ်ႇၼိုင်ႈၼႆ ၵမ်ႈၽွင်ႈဢၢတ်ႇတေဢမ်ႇပွင်ႇၸႂ်ၼၼ်ႉၶႃႈၼႃႇ။ တႄႉတႄႉမၼ်းၼႆႉ ပွႆးပီမႂ်ႇတႆးႁဝ်းၼႆႉ ထိုင်မႄႈဝႃႈ ပွႆးပီမႂ်ႇတႆးၼႆႉ တီႈႁဝ်းႁဵတ်းၼႆႉ မၼ်းၸင်ႇဝႃႈ တေလႆႈမိူင်းၵွၼ်းၶေႃ တေယူႇလီသိူဝ်းၸႂ် တေယူႇလီသိူဝ်းၸႂ် ႁႂ်ႈယူႇလီၵတ်းယဵၼ်ၼႆႉ မၼ်းၵေႃႈတေဢမ်ႇလႆႈပဵၼ်ၸိူင်ႉၼၼ်ၶႃႈၼႃႇ။ ယွၼ်ႉဝႃႈမၼ်းပဵၼ် ပွႆးၶဝ်ႈမႂ်ႇၼမ်ႉမႂ်ႇ ပွႆးႁပ်ႉတွၼ်ႈၶဝ်ႈမႂ်ႇၼမ်ႉမႂ်ႇၼၼ်ႉၼႃႇၼႆႉ ပိူဝ်ႈပဵၼ် ဝၢၼ်ႈႁဝ်းမိူင်းႁဝ်းလႆႈၶဝ်ႈၼႆႉၵေႃႈ ၶဝ်ႈၵေႃႈၸမ်တေထိုင်ယဝ်ႉ ႁဵတ်းၼႆၵေႃႈ ပွႆးပီမႂ်ႇတႆးၵေႃႈထိုင်မႃးၼႆ ၵၢၼ်ၵေႃႈတိုၵ်ႉသုၵ်ႉသၵ်ႉဢိတ်းၼိုင်ႈၼႆ ၸိူင်ႉၵေႃႈလီ ႁဵတ်းပွႆးပီမႂ်ႇတႆးၼႆႉ မၼ်းပဵၼ်ၽိင်ႈထုင်း ၽိင်ႈငႄႈၽိင်ႈထုင်းႁဝ်း မႃးပၢၼ်သိုပ်ႇပၢၼ် ၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇၵေႃႈ တေမီးၵႃႈၼႆႉၶႃႈၼႃႇ။ สวัสดีครับทุกคน